မႂ်ႇသုင်ၶႃႈ ၶမ်ႈၼႆႉၵေႃႈ မႃးၵိၼ်မၢၵ်ႇမဝ်ၶႃႈ။ ဢၼ်ၼႆႉ ၼွင်ႉဢွမ်ႁၼ်ၵူၼ်းထႆးၶဝ်ၶၢႆဝႆႉၼႆၶႃႈၼႃႇ။ ၼွင်ႉဢွမ်တူၺ်းတူၺ်းဝႃႈ မၼ်းမိူၼ်မၢၵ်ႇမဝ်ဝႆႉၼႆ ၼွင်ႉဢွမ်ၵေႃႈလႆႈသိုဝ်ႉမႃးၶႃႈၼေႃႈ။ ပဵၼ်မၢၵ်ႇမဝ်တႄႉတႄႉၶႃႈၼႃႇ။ ဢူဝ်ႈ ၼႃႈၵိၼ်ပႄႇၸႂ်ၶႃႈ။ ဢၼ်ၼႆႉၶႃႈၼႃႇ ၼွင်ႉဢွမ်တေမႃးလူႇ ၼမ်ႉလၢႆးလႆ။ ဢူဝ်ႇၶေႇ ၼွင်ႉဢွမ်တေမႃးလူႇၶႃႈၼႃႇ။ ဝႃႈ ၼႃႈၵိၼ်ပႄႇၸႂ် သုမ်းၵေႃႈမီးၶႃႈၼႃႇ။ ၼမ်ႉတေၶွင်သွင်ႁွင်ႈၼႆႉ တၢင်းၼွင်ႉဢွမ်ၶဝ်တေႁွင်ႉဝႃႈ မၢၵ်ႇမဝ်ၼႆၶႃႈၼႃႇ။ တႄႇဝႃႈ တၢင်းဢူၺ်းၵေႃႉၶဝ်ႁွင်ႉဝႃႈ ဢီႈသင်လႄႈ ဢမ်ႇႁူႉၼႃႇ။ ၼႆႉၶႃႈ ၼွင်ႉဢွမ်တေမႃးၵိၼ်ၼႆႉ။ ဢၼ်သုမ်းၵေႃႈမီးၼေႃႈ။ ဝၢၼ်။